မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 29 လိူၼ်မၢတ်ႉၶျ် ပီၶရိတ်ႉ 2024 ဝၼ်းသုၵ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇ ႁူဝ်ပဝ်ႈလူင် RCSS ထူပ်းထူပ်းပၼ်ႁႅင်းၵေႃႉသိုၵ်းမႂ်ႇ။ သိုၵ်းမၢၼ်ႈၼႄၶေႃႈဢၢင်ႈ တႃႇၵမ်ႉၸွႆႈၽူႈၶဝ်ႈႁၢပ်ႇၵၢၼ်သိုၵ်းၼႆသေ တဵၵ်းၶၢၼ်းၵဵပ်းငိုၼ်း ၼႂ်းၸႄႈဝဵင်းယွင်ႁူၺ်ႈ။ ၵေႃႇသၢင်ႈၶိုၼ်းၶူဝ်ဢွၼ်ႇ တႃႇလတ်းၼမ်ႉသိမ်ႇ ၼႂ်းၵႄႈသီႇပေႃႉ ၵျွၵ်ႉမႄး။ ၶိူင်ႈမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇ ၼႂ်းဝၢၼ်ႈၼမ်ႉတူၵ်း ၾႆးမႆႈႁိူၼ်းယေး လူႉၵွႆထႅင်ႈ။ ဢိၵ်ႇပႃး ၶၢဝ်ႇဢၼ်လီသူၼ်ၸႂ် တင်းၼမ်တင်းလၢႆၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ပွင်ႇၵႂၢမ်းလွင်ႈ ဝၼ်းၶွပ်ႈၶူပ်ႇ 25 ပီတဵမ်ၵေႃႇတႆး ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ၸၢႆးယွတ်ႈၶမ်း တေႁူမ်ႈၵၼ် ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ ၼႂ်းဝၼ်းထီႉ 28 လိူၼ်ထူၼ်ႈ 3 ပီ 2024 ၼႆႉ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လူင်းႁူပ်ႉထူပ်းပၼ်ႁႅင်းၸႂ်ၵေႃႉသိုၵ်းမႂ်ႇ တီႈၸႄႈဝဵင်းမိူင်းပၼ်ႇ ၼႂ်းၸႄႈဝဵင်းလၢင်းၶိူဝ်း ၸိုင်ႈတႆးပွတ်းၸၢၼ်း။ ဢိင်ၼိူဝ်လွင်ႈၼႆႉ ယူႇတီႈႁွင်ႈၵၢၼ်ၶၢဝ်ႇၶွင် RCSS ၵေႃႈ တႅမ်ႈတၢင်ႇဝႆႉတီႈ ၽဵတ်ႉ Tai Freedom ၼၼ်ႉဝႃႈ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် RCSS လူင်းႁူပ်ႉထူပ်းပၼ်ပိုၼ်ႉႁူႉ ပၼ်ႁႅင်းၸႂ်ၵေႃႉသိုၵ်းၵေႃႉႁၢၼ် ၽွင်းၽိုၵ်းသွၼ်ၵၢၼ်ငဝ်ႈၶၢမ်ႇပိုၼ်ႉၵၢၼ်သိုၵ်း ၼႂ်းၼႃႈတီႈဢုပ်ႉပိူင်ႇ RCSS/SSA ၼႂ်းၸႄႈဝဵင်းမိူင်းပၼ်ႇ ၼႂ်းၸႄႈဝဵင်းလၢင်းၶိူဝ်း ဝႃႈၼႆ။ ၵူၼ်းပိုၼ်ႉတီႈထုင်ႉလၢင်းၶိူဝ်း ၵေႃႉၼိုင်ႈလၢတ်ႈဝႃႈ ၸူဝ်ႈသိုၵ်းမၢၼ်ႈပိုၼ်ၽၢဝ်ႇ ၵဵပ်းသဵၼ်ႈၸိုဝ်ႈၵူၼ်းၼုမ်ႇမႃး တႃႇႁဵတ်းသိုၵ်းၶဝ်ၼၼ်ႉ ႁဵတ်းႁႂ်ႈၵူၼ်းၼုမ်ႇတၢင်းပွတ်းလၢင်းၶိူဝ်း မိူင်းၼၢႆး မိူင်းပၼ်ႇ ၵဵင်းတွင်း ၸိူဝ်းၼႆႉ ဢွၼ်ၵၼ်ၵႂႃႇႁဵတ်းသိုၵ်းတႆး ၼမ်တႄႉၼမ်ဝႃႈ မိူင်းပေႃးယဵၼ် ဝႃႈၼႆ။ တႄႇလိူၼ်မၢတ်ႉၶျ်ၼႆႉမႃး ၵူၼ်းၼုမ်ႇၼႂ်းၸႄႈတွၼ်ႈလၢင်းၶိူဝ်း ဢွၼ်ၵၼ်ပၢႆႈ ၵူဝ်လႆႈၶဝ်ႈႁၢပ်ႇၵၢၼ်သိုၵ်းမၢၼ်ႈ ၵမ်ႈၼမ်ပၢႆႈၶဝ်ႈၸူးသိုၵ်းတႆး RCSS မၢင်ၸိူဝ်းပၢႆႈၶဝ်ႈထိုင်မိူင်းထႆး။ မိူဝ်ႈလိူၼ်ပူၼ်ႉမႃးၼႆႉၵေႃႈ ၸွမ်သိုၵ်းလူင်ယွတ်ႈသိုၵ်း လူင်းပိုၼ်ႉတီႈႁူပ်ႉထူပ်းၵူၼ်းမိူင်း ၼႂ်းထုင်ႉလၢင်းၶိူဝ်းၸိူဝ်းၼႆႉမႃးယဝ်ႉၵမ်းၼိုင်ႈ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႆႉ ပဵၼ်ၸုမ်းလူင်းလၢႆးမိုဝ်းၵိုတ်းတိုၵ်း ပတ်းပိုၼ်ႉတူဝ်ႈမိူင်း NCA ဝႆႉၸုမ်းၼိုင်ႈ ၸဵမ်မိူဝ်ႈဝၼ်းထီႉ 15 လိူၼ်ထူၼ်ႈ 10 ပီ 2015 ပၢၼ်ဢူးတဵင်းသဵင် ပဵၼ်ၸွမ်ၸိုင်ႈမိူင်းႁူမ်ႈတုမ်။ ၽူႈၵွၼ်းပွၵ်ႉ တႂ်ႈသိုၵ်းမၢၼ်ႈယိုတ်းမိူင်း ၼႂ်းထုင်ႉၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈ ၼႄၶေႃႈဢၢင်ႈဝႃႈ တႃႇၵမ်ႉၸွႆႈ ၵူၼ်းၶဝ်ႈႁၢပ်ႇၵၢၼ်သိုၵ်းမၢၼ်ႈၼႆသေ တဵၵ်းၶၢၼ်းၵဵပ်းငိုၼ်း ၵူၼ်းပိုၼ်ႉတီႈ ဝႃႈၼႆ။ ၼႂ်းလိူၼ်မၢတ်ႉၶျ်ၼႆႉ ၽူႈၵွၼ်းပွၵ်ႉ ၼႂ်းထုင်ႉၼွင်ႁၢႆးယႃႈလႄႈ ၼိူဝ်ဝဵင်းယွင်ႁူၺ်ႈ ႁႂ်ႈၵူၼ်းပိုၼ်ႉတီႈ ၸူၵ်းမေး တႃႇႁဵတ်းသိုၵ်းမၢၼ်ႈ ၼိုင်ႈဝၢၼ်ႈလႂ်သွင်ၵေႃႉ။ ၸိူဝ်းပွၵ်ႉမေးၼၼ်ႉ ဝၢႆးလင်သွၼ်းၼမ်ႉ တေသူင်ႇၵႂႃႇၽိုၵ်းၵၢၼ်သိုၵ်းယဝ်ႉ ဝႃႈၼႆ။ ၼႂ်းထုင်ႉၼွင်ႁၢႆးယႃႈၼႆႉ မီး 337 ဝၢၼ်ႈ၊ ၼိူဝ်ဝဵင်းယွင်ႁူၺ်ႈသမ်ႉ မီးပႅတ်ႇပွၵ်ႉ၊ ၼိုင်ႈပွၵ်ႉၼိုင်ႈဝၢၼ်ႈၼႆ သွင်ၵေႃႉ။ ယွၼ်ႉၼၼ် ၼႂ်းၸႄႈဝဵင်းယွင်ႁူၺ်ႈၼႆႉ ၸွမ်းၼင်ႇမၢႆမီႈ မၵ်းမၢႆဢႃႇယုဝႆႉသေ ၵူၼ်းၼုမ်ႇဢၼ်တေလႆႈၶဝ်ႈႁၢပ်ႇၵၢၼ်သိုၵ်းၼႆႉ မီးဝႆႉၼပ်ႉႁူဝ်ပၢၵ်ႇၵေႃႉ။ ဢိင်ၼိူဝ်လွင်ႈၼႆႉ ၽူႈၵွၼ်းဝၢၼ်ႈမၢင်ဝၢၼ်ႈ ၼႄၶေႃႈဢၢင်ႈ တႃႇၵမ်ႉၸွႆႈၽူႈႁၢပ်ႇၵၢၼ်သိုၵ်းၼႆသေ ၼိုင်ႈႁိူၼ်းလႂ်ၵဵပ်းငိုၼ်း 20,000 ၼႆ ၼၢင်းယိင်းၼႂ်းထုင်ႉၼွင်ႁၢႆးယႃႈၵေႃႉၼိုင်ႈလၢတ်ႈ။ ၽူႈၶဝ်ႈႁၢပ်ႇၵၢၼ်သိုၵ်းၼႆႉ ယူႇတီႈသိုၵ်းမၢၼ်ႈ တေပၼ်ငိုၼ်းလိူၼ်လႄႈ ငိုၼ်းၵမ်ႉၸွႆႈ။ မုင်ႉဢေႃႈ ႁိူၼ်းၸိူဝ်းဢမ်ႇလႆႈသူင်ႇလုၵ်ႈလၢင်းၵႂႃႇႁဵတ်းသိုၵ်းၼႆႉသမ်ႉ တေလႆႈၵမ်ႉၸွႆႈပၼ်ငိုၼ်းၼႆ သိုၵ်းမၢၼ်ႈတွပ်ႇလၢတ်ႈဝႆႉတီႈသိုဝ်ႇၶၢဝ်ႇ VOA ၼင်ႇၼႆ။ ၽၢႆႇၼိုင်ႈသမ်ႉ ၸုမ်းလုၵ်ႉၽိုၼ်ႉ ပိုၼ်ၽၢဝ်ႇဝႆႉဝႃႈ သင်ဝႃႈတဵၵ်းၶၢၼ်းႁႂ်ႈၵူၼ်းၼုမ်ႇၼႂ်းပိုၼ်ႉတီႈ ႁဵတ်းသိုၵ်းမၢၼ်ႈၼႆ ၸွမ်းၼင်ႇမူႇပိူင်ဝႃႇတႃႉမီးဝႆႉၼၼ်ႉ တေဢဝ်တၢင်းၽိတ်းၼၵ်းၼႃၵႂႃႇၼႆ JMC ဢိၼ်းလေး ႁၢႆးငၢၼ်းဝႆႉၼင်ႇၼႆ။ ၽႅၼ်ၵၢၼ်ယၢၼ်ႇသိုၵ်း 1027 ၼႆႉ တုမ်ႉယွၼ်ႈၵူၼ်းမိူင်းတႆးပွတ်းႁွင်ႇႁၢဝ်ႈႁႅင်း၊ လင်ႁိူၼ်းၵူၼ်းမိူင်း ဝတ်ႉဝႃးၽႃသိူဝ်ႇ လူႉၵွႆၼမ်။ လိူဝ်ၼၼ်ႉ ၶူဝ်လၢႆလၢႆတီႈၼႆႉၵေႃႈ ၺႃးပွႆႇမၢၵ်ႇယႃႉလူႉၵွႆထႅင်ႈ။ ၼႂ်းၼၼ်ႉ ၶူဝ်ၼမ်ႉသိမ်ႇ ၼႂ်းၵႄႈၸႄႈဝဵင်းသီႇပေႃႉလႄႈ ၵျွၵ်ႉမႄးၵေႃႈ ၺႃးပွႆႇမၢၵ်ႇသႂ်ႇ ႁဵတ်းႁႂ်ႈၵူၼ်းမိူင်းဢမ်ႇၸၢင်ႈၵႂႃႇမႃး။ ယၢမ်းလဵဝ် ၼင်ႇႁိုဝ်ၵႃးဢွၼ်ႇတေတႆႇၵႂႃႇမႃး လတ်းၶၢမ်ႈလႆႈၼၼ်ႉ ႁိမ်းၶၢင်ႈၶူဝ်ၼမ်ႉသိမ်ႇ ဢၼ်လူႉၵွႆ ၶိုၼ်းသၢင်ႈၶူဝ်မႆႉဢၼ်ၼိုင်ႈ ငိၼ်းဝႃႈ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA မႃးသၢင်ႈဝႆႉပၼ် ၸမ်တေယဝ်ႉယဝ်ႉၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ ၶူဝ်ၼမ်ႉသိမ်ႇၼႆႉ ၺႃးပွႆႇမၢၵ်ႇယႃႉလူႉၵွႆ ၸဵမ်မိူဝ်ႈဝၼ်းထီႉ 12 လိူၼ်ထူၼ်ႈ 11 ၼႂ်းပီ 2023။ မိူဝ်ႈၼႆႉ ၶူဝ်ဢီႇၼၢႆး ၼႂ်းၵႄႈလႃႈသဵဝ်ႈ ၼမ်ႉတူႈ၊ ၶူဝ်ၸႄႈဢႅၼ်ႇ ၼႂ်းၵႄႈလႃႈသဵဝ်ႈ သီႇပေႃႉ၊ ၶူဝ်တႃႈတေႇ ၼႂ်းၵႄႈသီႇပေႃႉ ၼမ်ႉတူႈလႄႈ ၶူဝ်ၼမ်ႉတူႈ ဢၼ်မီးၼႂ်းၵႄႈလႃႈသဵဝ်ႈ သႅၼ်ဝီ ၸိူဝ်းၼႆႉၵေႃႈ ၺႃးယႃႉလူႉၵွႆ။ ၵူၼ်းမိူင်းဢမ်ႇၸၢင်ႈၵႂႃႇမႃးလႆႈ ႁဵတ်းႁႂ်ႈၶၼ်ၵုၼ်ႇပုင်ႈၶိုၼ်ႈလၢႆလၢႆပုၼ်ႈ။ တေႃႇထိုင်ယၢမ်းလဵဝ် သၢႆသဵၼ်ႈတၢင်းလူင် ဝဵင်းလိူဝ်ႇ လႃႈသဵဝ်ႈ မူႇၸေႊ ဢၼ်ပဵၼ်သဵၼ်ႈတၢင်းလမ်ႇလွင်ႈ တႃႇၵႃႉၶၢႆၵုၼ်ႇၼႆႉၵေႃႈ တိုၵ်ႉၶၢတ်ႇဝႆႉ။ ဝၼ်းထီႉ 27 ဝၼ်း တပ်ႉမတေႃႇမၢၼ်ႈ ၶၢဝ်းယၢမ်းဝၢႆးဝၼ်း မွၵ်ႈ 2 မူင်းၼႆႉ ၶိူင်ႈမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇ ၼႂ်းဝၢၼ်ႈၼမ်ႉတူၵ်း ၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်း ၾႆးမႆႈလင်ႁိူၼ်းၵူၼ်းမိူင်း လူႉၵွႆၸွမ်းထႅင်ႈ။ ဝၼ်းၼၼ်ႉ ဢမ်ႇပဵၼ်ပၢင်တိုၵ်းသေ သိုၵ်းမၢၼ်ႈတင်ႈၸႂ်ပွႆႇမၢၵ်ႇသႂ်ႇ။ ယၢမ်းလဵဝ် သိုၵ်းမၢၼ်ႈၼႆႉ ဢမ်ႇလိူၵ်ႈဝၢၼ်ႈဢိူင်ႇ ႁိူၼ်းယေးၵူၼ်းမိူင်း ၵႆႉပွႆႇမၢၵ်ႇ။ ၵူၼ်းဝၢၼ်ႈလႆႈငိူင်ႉပၢႆႈ ယၢပ်ႇၽိုတ်ႇၵိၼ်းၸႂ်ဝႆႉၼႆ ၵူၼ်းဝၢၼ်ႈၼမ်ႉတူၵ်းၵေႃႉၼိုင်ႈလၢတ်ႈ။ လိူဝ်ၼၼ်ႉ ၶိူင်ႈမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇ တီႈတႃႈႁိူဝ်းပျွင်းတိၼ်ႇ ၸၢၵ်ႈမၢၵ်ႇတိူဝ်ႉသႂ်ႇၵႃးလမ်းၼိုင်ႈလုၵ်ႈဝႆႉ။ ပူၼ်ႉမႃး မိူဝ်ႈဝၼ်းထီႉ 22 ၼၼ်ႉၵေႃႈ သိုၵ်းမၢၼ်ႈတပ်ႉ ၶမယ 336 ဢၼ်ပၵ်းဝႆႉတီႈဝဵင်းၾၢႆၶုၼ်လႄႈ ၶိူင်ႈမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇ တီႈဝၢၼ်ႈၼမ်ႉတူၵ်း ၵူၼ်းပိုၼ်ႉတီႈ 3000 ပၢႆ လႆႈငိူင်ႉပၢႆႈၽေးသိုၵ်းဝႆႉ။ မိူၼ်ၼၼ် ၼႂ်းဝၼ်းထီႉ 27 ၼၼ်ႉ သိုၵ်းမၢၼ်ႈၸႂ်ႉၶိူင်ႈၵွင်ႈယႂ်ႇ ယိုဝ်းသႂ်ႇတီႈဝၢၼ်ႈၼမ်ႉဢုၼ်ႇ ၸႄႈဝဵင်းယွင်ႁူၺ်ႈ တႅၵ်ႇတိူဝ်ႉႁိူၼ်းလင်ၼိုင်ႈလုၵ်ႈဝႆႉ။ လွင်ႈၵူၼ်းမၢတ်ႇၸဵပ်းလူႉတၢႆတႄႉ ဢမ်ႇမီးၽႂ်ယိုၼ်ယၼ်။ ဝၼ်းထီႉ 28 လိူၼ်မၢတ်ႉၶျ်ၼႆႉ ၶၼ်ငိုၼ်းတေႃႇလႃႇၶိုၼ်ႈ ၶၼ်ငိုၼ်းမၢၼ်ႈတူၵ်း၊ 1 တေႃႇလႃႇ လႆႈမီး 3820 ပျႃး၊ ၶၼ်ၶမ်း 1 ၵျၢပ်ႈ လႆႈၶိုၼ်ႈထိုင် 44,020,000 ပျႃး။ ပဵၼ်ဢၼ်ၶၼ်ၶမ်းလႄႈ ငိုၼ်းတေႃႇလႃႇ ၶိုၼ်ႈသုင်သုတ်းၼႂ်းပိုၼ်း ဝႃႈၼႆ။ ၵူၼ်းၶၢႆၶမ်း ၼႂ်းဝဵင်းတႃႈၵုင်ႈ ၵေႃႉၼိုင်ႈလၢတ်ႈဝႃႈ ပဵၼ်ယွၼ်ႉမၢႆမီႈၵဵပ်းသိုၵ်း ၶွင်ၸုမ်းသိုၵ်းမၢၼ်ႈ ၵူၼ်းၼုမ်ႇလႆႈပၢႆႈဢွၵ်ႇမိူင်း ပၢႆးမၢၵ်ႈမီးတူၵ်း ဝႃႈၼႆ။ ဢိင်ၼိူဝ်ၶၼ်ၶမ်း ဢမ်ႇၼိမ်သဝ်းၸိူင်ႉၼႆၼႆသေ ၸုမ်းၵူၼ်းၵႃႉၶမ်းၵေႃႈ မႆႈၸႂ်လွင်ႈႁူမ်ႇလူမ်ႈသေ ဢမ်ႇသိုဝ်ႉၶၢႆ ဢမ်ႇႁဵတ်းၵၢၼ်ၶမ်း တီႈငဝ်ႈလုမ်းယဝ်ႉ ၵႂႃႇသိုဝ်ႉၶၢႆတၢင်းၼွၵ်ႈ လူၺ်ႈသၢႆသိုပ်ႇၽႂ်မၼ်း။ ၾၢႆႇၼိုင်ႈ ယွၼ်ႉပိူဝ်ႈသိုၵ်းမၢၼ်ႈၶဝ် တီႉၺွပ်းၵူၼ်းၵႃႉၶမ်းတီႈလုမ်းသေ ဢဝ်ၵႂႃႇၵုမ်းၶင်ၵူတ်ႇထတ်း ပႆႇပွႆႇမႃးၶိုၼ်းၵေႃႈ မီးဝႆႉတင်းၼမ်။ ဢိင်ၼိူဝ်ငဝ်းလၢႆးၵၢၼ်မိူင်း ဢမ်ႇၼိမ်သဝ်းသေ ၶၼ်ၶမ်းၼႆႉၵေႃႈ ၵႃႈတီႈလႆႈၸႂ်ယႂ်ႇ ၶၼ်ၶမ်းၵၢတ်ႇမိုတ်ႈၵႂႃႇထႅင်ႈတၢင်းႁိုဝ်ယူႇၼႆ ၵူၼ်းၵႃႉၶမ်းလၢတ်ႈၼင်ႇၼႆ။ ၶၼ်ငိုၼ်းၼႆႉတႄႉ ၼႂ်းဝူင်ႈၼႆႉ ၶၼ်ငိုၼ်းထႆးပုင်ႈၶိုၼ်ႈႁႅင်း၊ 1 ဝၢတ်ႇလႂ် လႅၵ်ႈလႆႈငိုၼ်းမၢၼ်ႈ 106 ပျႃး၊ 100,000 ငိုၼ်းမၢၼ်ႈၼႆႉ လႅၵ်ႈလႆႈငိုၼ်းထႆး 900 ဝၢတ်ႇပၢႆၼႆ လႆႈႁူႉၸွမ်းဝႆႉၼင်ႇၼႆ။ မၢၵ်ႇမႅင်းၾင်လိၼ်လႄႈ မၢၵ်ႇၵွင်ႈၸိုၼ်းယၢမ်း ဢၼ်ဢမ်ႇတႅၵ်ႇသေ ၵိုတ်းဝႆႉၽွင်းပၢင်တိုၵ်း ပိူင်သင်ၵၼ်။ မၢၵ်ႇမႅင်းၾင်လိၼ် ဢၼ်ဝႃႈၼႆႉ ပဵၼ်မၢၵ်ႇဢၼ်ၸၢင်ႈတႅၵ်ႇ မီးသႅၼ်းႁၢင်ႈၵၢင်တေႃႇၵူၼ်း ႁၢင်ႈၵၢင်တေႃႇရူတ်ႉၵႃး ပဵၼ်မဵဝ်းဢၼ်မူၵ်းၾင်လိၼ်ဝႆႉ။ သင်ဝႃႈသေၵေႃႉၵေႃႉ မႃးယဵပ်ႇၺႃး ဢမ်ႇၼၼ် လဵပ်ႈပႆၸွမ်းႁိမ်းႁွမ်း ဢၼ်မီးမၢၵ်ႇမႅင်းၾင်လိၼ်ဝႆႉၼၼ်ႉၼႆၸိုင် မၼ်းၸၢင်ႈတႅၵ်ႇတိူဝ်ႉသႂ်ႇ။ မၢၵ်ႇၵွင်ႈၸိုၼ်းယၢမ်း ဢၼ်ၵိုတ်းဝႆႉၽွင်းပၢင်တိုၵ်း ဢၼ်ဝႃႈၼၼ်ႉတႄႉ ပဵၼ်မၢၵ်ႇပွမ်းဢၼ်ထိူမ်သႂ်ႇၵၼ်၊ မၢၵ်ႇလူင်ဢၼ်ယိုဝ်းသႂ်ႇၵၼ်၊ မၢၵ်ႇမေႃႇထႃႇလူင်၊ မၢၵ်ႇပွမ်းဢွၼ်ႇ၊ မၢၵ်ႇၵွင်ႈလူင် ဢၼ်ယိုဝ်းသႂ်ႇၵၼ်သေဢမ်ႇတႅၵ်ႇ ၵိုတ်းဝႆႉပဵၼ်လုၵ်ႈ ဢမ်ႇၼၼ် တႅၵ်ႇယဝ်ႉသေ ၵိုတ်းဝႆႉပဵၼ်ၸၢၵ်ႇမၼ်းၸိူဝ်းၼႆႉ။ မၢၵ်ႇၵွင်ႈၸိုၼ်းယၢမ်း ဢၼ်ၸႂ်ႉယဝ်ႉသေဢမ်ႇတႅၵ်ႇ ဢမ်ႇၼၼ် ဢၼ်ပႆႇၸႂ်ႉသေလႄႈ တင်ႈၸႂ်ပွႆႇပႅတ်ႈဝႆႉၸိူဝ်းၼႆႉၵေႃႈ တေၵႆႉလႆႈႁၼ်ၸွမ်းဝၢၼ်ႈၸွမ်းၶူင်ႇ။ ပဵၼ်ၶိူင်ႈမဵဝ်းၸႂ်ႉၼႂ်းပၢင်တိုၵ်း ဝႃႈၼႆသေတႃႉ ၸၢင်ႈပဵၼ်ၽေးတေႃႇၵူၼ်းသိုၵ်းၵူၺ်းဢမ်ႇၵႃး ၸၢင်ႈတုမ်ႉတိူဝ်ႉပႃးၵူၼ်းမိူင်းၽၵ်းၵႃႇပႃးလူးၵွၼ်ႇၶႃႈဢေႃႈ။ ပိူင်လူင်တႄႉ ပေႃးႁၼ်မႅၼ်ႈ မၢၵ်ႇၵွင်ႈၸိုၼ်းယၢမ်းၸိုင် ယႃႇပေၵႂႃႇတိူဝ်ႉလႃးလႃး၊ ႁႂ်ႈဢွၼ်ၵၼ်ဝႄႈၵႆၵႆ၊ ႁႂ်ႈသူင်ႇၶၢဝ်ႇၸူးၽူႈၵဵဝ်ႇၶွင်ႈ ၽူႈမီးပုၼ်ႈၽွၼ်း ၼႂ်းဝၢၼ်ႈၼႂ်းၶူင်ႇဝႆးဝႆး။ သိုၵ်းမၢၼ်ႈဢဝ်ႁိူဝ်းသိုၵ်းတပ်ႉၼမ်ႉ ယိုဝ်းမၢၵ်ႇလူင်ၶဝ်ႈဝၢၼ်ႈထမ်ႇမသႃႇ ၾႆးမႆႈႁိူၼ်းယေးၵူၼ်းဝၢၼ်ႈ ဢမ်ႇယွမ်း 300 လင်၊ ၵူၼ်းမိူင်းၺႃးၾႆးႁုပ်ႈမႆႈတၢႆၵေႃႉၼိုင်ႈ။ သိုဝ်ႇၶၢဝ်ႇ RFA ပိုၼ်ၽၢဝ်ႇဝႃႈ ပဵၼ်ႁိူဝ်းမိၼ်သိုၵ်းမၢၼ်ႈ လုၵ်ႉၼႂ်းမႄႈၼမ်ႉၵႅင်း ယိုဝ်းၵွင်ႈလူင်သႂ်ႇၼႂ်းဝၢၼ်ႈထမ်ႇမသႃႇလႄႈ ၸၢင်ႈမၢၵ်ႇတိူဝ်ႉသႂ်ႇၵူၼ်းဝၢၼ်ႈၽူႈၸၢႆးၵေႃႉၼိုင်ႈ ဢႃႇယု 30 ပၢႆ ဢၼ်ပၢႆႈၽေးသိုၵ်းယူႇဝႆႉ ႁိမ်းဝၢၼ်ႈၼၼ်ႉ တၢႆထင်တီႈ ဝႃႈၼႆ။ ဝၢၼ်ႈထမ်ႇမသႃႇၼႆႉ မီးလင်ႁိူၼ်းႁဵင်ပၢႆ ဢၼ်မၢၵ်ႇတူၵ်းသႂ်ႇၼႆႉ ပဵၼ်ႁၢင်ဝၢၼ်ႈ ဢၼ်ႁၢင်ႇၵႆၵၼ်တင်းဝၢၼ်ႈ မွၵ်ႈၶိုင်ႈလၵ်းလႆႈၵူၺ်း။ ၵူၺ်းၵႃႈ ၵူၼ်းဝၢၼ်ႈတူၵ်းၸႂ် ဢမ်ႇတၼ်းဢဝ်ၶူဝ်းၶွင်သင် ပႃးၵႂႃႇၼႂ်းၾႆးမူတ်း။ ၵူၼ်းဝၢၼ်ႈတႄႉ ၵႂႃႇယွၼ်းယူႇသဝ်း တီႈၵျွင်းဝုၼ်ၸဝ်ႈ တိၼ်လွႆပုၼ်ႉ ဝႃႈၼႆ။ ဝၢၼ်ႈထမ်ႇမသႃႇၼႆႉ ပဵၼ်ဝၢၼ်ႈဢၼ်ၸပ်းသႂ်ႇတပ်ႉပလိၵ်ႈၵေႃႉပဵင်း ဢၼ်ယူႇၼႂ်းၸႄႈဝဵင်းၵေႃႉၵရဵၵ်ႈ ဢၼ်သိုၵ်းယၢင်းလႅင်ယိုဝ်းတိုၵ်းသေ ယိုတ်းလႆႈမိူဝ်ႈဝၼ်းထီႉ 25 လိူၼ်မၢတ်ႉၶျ်ၼႆႉၵူၺ်း။ ၸင်ႇဝႃႈ သိုၵ်းမၢၼ်ႈမႃးယိုဝ်း တႃႇယိုတ်းလႆႈၶိုၼ်း ဝႃႈၼႆ။ ဝၼ်းတပ်ႉသိုၵ်းမၢၼ်ႈ မၢႆတွင်းဝၼ်းသၢၼ်ၶတ်းၸဝ်ႈဢႃႇၼႃႇသိုၵ်းၾႅတ်ႉသိတ်ႉ ဝၼ်းထီႉ 27 လိူၼ်မၢတ်ႉၶျ်ၼႆႉသေ ယူႇတီႈသိုၵ်းမၢၼ်ႈသေ ယုၵ်ႉယွင်ႈပၼ်သူးၵတ်ႉၶႅၼ်ႇပၼ် ၽူႈမီးၸၼ်ႉၼႂ်းသိုၵ်းရတ်ႉသျႃး 27 ၵေႃႉ ဝႃႈၼႆ။ ၽူႈၼမ်းၼႂ်းသိုၵ်းရတ်ႉသျႃးၸိူဝ်းၼႆႉ ပဵၼ်ၽူႈၸွႆႈထႅမ်ယုၵ်ႉမုၼ်း ၽိုၵ်းသွၼ်ပၼ် တႃႇႁႂ်ႈတပ်ႉသိုၵ်းမၢၼ်ႈ တေပဵၼ်တပ်ႉသိုၵ်းဢၼ်ၶိုတ်းၵၢပ်ႈၶိုတ်းပၢၼ်ၼႆသေ ပၼ်သူးသီႇရိသီႇႁႃႇ 15 ၵေႃႉလႄႈ သူးသီႇရိသူရၸေႃႇ 12 ၵေႃႉ။ ၼႂ်းၼၼ်ႉ ပႃးၽူႈၵွၼ်းတပ်ႉၼမ်ႉမိူင်းရတ်ႉသျႃး ဢၼ်မႃးၽိုၵ်းသွၼ်ၵၢၼ်သိုၵ်းပၼ် တင်းတပ်ႉၼမ်ႉမိူင်းမၢၼ်ႈၼႆ ၶၢဝ်ႇ DSINFO ၶွင်တပ်ႉသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉၼင်ႇၼႆ။ သၽႃးလၢင်ႈလူင်ပွင်ၸိုင်ႈထႆး ၸတ်းႁဵတ်းပၢင်ၵုမ် မိူဝ်ႈဝၼ်းထီႉ 27 လိူၼ်မၢတ်ႉၶျ်ၼႆႉ ဢုပ်ႇၵုမ်ၵၼ်လွင်ႈၽဵင်ႇပဵင်း ၼႂ်းၵၢၼ်ၵူပ်ႉၵူႈၵိၼ်ၶႅၵ်ႇ။ ၼႂ်းၼၼ်ႉ လႆႈဢဝ်လွင်ႈၵူၼ်းငႅင်ႈလဵဝ်ၵၼ် ၵူပ်ႉၵူႈၵၼ်ၼၼ်ႉ မႃးလၢတ်ႈပႃး။ ၼႂ်းသၽႃးတူၵ်းလူင်းလႆႈၸႂ် မၵ်းမၼ်ႈပိူင်ယုၵ်ႉယၢင်ႇ တႃႇသႂ်ႇၼႂ်းလၵ်းမိူင်းယဝ်ႉလႄႈ ၽူႈတႅၼ်းသၽႃး ဢိၵ်ႇၶွမ်ႇမတီႇ လၢတ်ႈဝႃႈ မိူင်းထႆးတေပဵၼ်မိူင်းဢၼ်မီးလွင်ႈယိင်းၸၢႆးၽဵင်ႇပဵင်းၵၼ်ယဝ်ႉ ဝႃႈၼႆ။ ဢိင်ၼိူဝ်လွင်ႈၼႆႉသေ ၽူႈတႅၼ်းသၽႃး ထုၵ်ႇၸႂ်ၸူမ်းသိူဝ်း ဢွၼ်ၵၼ်ပူၵ်းတုင်းၸေးသီ LGBT ၼၼ်ႉဝႆႉ။ ထိုင်တီႈပၼ်ၶႅပ်းၵၢင်ၸႂ်မႃး ၽူႈတႅၼ်းသၽႃး 415 တီႈၼင်ႈၼႆႉ ပၼ်ၶႅပ်းၵမ်ႉထႅမ် 400 တီႈၼၼ်ႈသေ ၶႅပ်းသၼ်ၶတ်းမီး 10 တီႈၼင်ႈ။ ၸွမ်းၼင်ႇမၢႆမီႈပိုင်းမိူင်းသေ တေလႆႈဢဝ်ၵႂႃႇလၢႆးမိုဝ်းၵၢင်ၸႂ် တီႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းထႆး။ ယဝ်ႉၸင်ႇမႃးဢဝ်ၶေႃႈတူၵ်းလူင်း တီႈၽူႈၼမ်းၸိုင်ႈသၽႃးသေ ၸင်ႇတေလႆႈမၵ်းမၼ်ႈသႂ်ႇၼႂ်းပိူင်ငဝ်ႈပိုၼ်းမိူင်း။ သင်ဝႃႈသႂ်ႇဝႆႉမၢႆမီႈပၵ်းပိူင်ဢၼ်ၼႆႉယဝ်ႉတႄႉ ၼႂ်းလုမ်ႈၾႃႉၼႆႉ မိူင်းထႆးတေပဵၼ်မိူင်းထီႉသၢမ် ဢၼ်ပၼ်သုၼ်ႇလႆႈလွတ်ႈလႅဝ်း လွင်ႈၸၢႆးယိင်းၽဵင်ႇပဵင်း သုၼ်ႇလႆႈယိင်းႁၵ်ႉယိင်း ၸၢႆးႁၵ်ႉၸၢႆး ၽူႈလႅၵ်ႈလၢႆႈငႅင်ႈဝႆႉၸိူဝ်းၼႆႉ ၵူပ်ႉၵူႈၵိၼ်ၶႅၵ်ႇၵၼ်လႆႈ လွတ်ႈလွတ်ႈလႅဝ်းလႅဝ်း ၸွမ်းၼင်ႇၾိင်ႈထုင်းၸဝ်ႈၵဝ်ႇ ၸၢင်ႈလူင်းလၢႆးမိုဝ်းတီႈဝႂ်ၵူပ်ႉၵူႈပဵၼ်တၢင်းၵၢၼ်လွတ်ႈလႅဝ်း ဢမ်ႇမီးတၢင်းၽိတ်းသင်ယဝ်ႉ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်း ၾဵတ်ႉသ်ပုၵ်ႉ ပဵတ်ႉ သျၢၼ်းၼိဝ်း ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉ သေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ ဝၼ်းၶွပ်ႈၶူပ်ႇ 25 ပီတဵမ်ၵေႃႈတႆး ၼႆၼၼ်ႉၶႃႈဢေႃႈ။ ဝၼ်းထီႉ 26 လိူၼ်ထူၼ်ႈ 3 ပီ 2024 ၼႆႉ ၸၼ်ႉၸွမ်တူင်ႇၵူၼ်းတႆး ၸတ်းႁဵတ်းပၢင်ၶွပ်ႈၶူပ်ႇ 25 ပီတဵမ်ၵေႃႈတႆးလႄႈ ပၢင်ႁပ်ႉလုၵ်ႈႁဵၼ်းမႂ်ႇ တီႈၼႂ်းၼႃႈတီႈၸုမ်းၸဵတ်းၵုမ်းၵမ် ဝဵင်းၵႃလိ ၸိုင်ႈတႆးပွတ်းၸၢၼ်း။ ၼႂ်းပၢင်ၼၼ်ႉ မီးမေႃသွၼ်လူင်လႄႈ ၽူႈမီးပုၼ်ႈၽွၼ်းၵေႃႈတႆးလၢႆၵေႃႉ မွၵ်ႇလၢတ်ႈၶေႃႈၵႂၢမ်းပၼ်ႁႅင်းလုၵ်ႈႁဵၼ်း မွၵ်ႇလၢတ်ႈပၼ်ၵူၼ်းမိူင်းႁူႉႁၼ်ၸွမ်းၶၢဝ်းတၢင်းၵေႃႈတႆး မိူဝ်ႈပူၼ်ႉမႃး 25 ပီ။ ဢဝ်ၼႆႉၵႂႃႇ တေသိုပ်ႇၶတ်းၸႂ်ႁႂ်ႈၵိူတ်ႇဢွၵ်ႇၵူၼ်းၼုမ်ႇ ဢၼ်မီးၼမ်ႉၵတ်ႉထႅင်ႈတင်းၼမ် တႃႇႁႂ်ႈပဵၼ်ၽူႈဢွၼ်ႁူဝ်မိူဝ်းၼႃႈ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ၸၢႆးသႅင်ယွတ်ႈ တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၸၼ်ႉၸွမ်ၵေႃႈတႆးၼႆႉသေ ၵူၼ်းမိူင်းတႆးၵမ်ႈၼမ် ႁူႉလွင်ႈမၼ်းယဝ်ႉသေတႃႉ မၢင်ၸိူဝ်းၵေႃႈပႆႇႁူႉဝႃႈ မၼ်းမီးၵႃႈၶၼ်ၸိူင်ႉႁိုဝ်တႄႉတႄႉ။ မၢင်ၸိူဝ်းၵေႃႈ ဢွၼ်ၵၼ်တင်ႈၵႂၢမ်းထၢမ်ဝႃႈ ပေႃးႁဵၼ်းတီႈၵေႃႈတႆးယဝ်ႉ လႆႈသိုပ်ႇၵႂႃႇၶိုၼ်ႈတီႈမိူင်းလႂ်ထႅင်ႈ။ ၸွင်ႇမၼ်းၶဝ်ႈၼႂ်းၸၼ်ႉၵၢၼ်ပၢႆးပိင်ႇၺႃႇလူင်ပွင်ၸိုင်ႈမိူင်းႁူမ်ႈတုမ်မၢၼ်ႈလႄႈ ၸွင်ႇၶဝ်ႈၶႂၢင်ႇတြႃးပဵၼ်တၢင်းၵၢၼ်။ ပေႃးႁဵၼ်းလိၵ်ႈတီႈၵေႃႈတႆးယဝ်ႉ တေမီးၵၢၼ်ႁႃၵိၼ်လဵင်ႉတွင်ႉလႆႈၸိူင်ႉႁိုဝ် ၼႆၸဵမ်ၸိူဝ်းၼႆႉ။ ဢိင်ၼိူဝ်လွင်ႈၼႆႉသေ ၽူႈပွင်ၵၢၼ်ၵေႃႈတႆး မေႃသွၼ်လူင် ၸၢႆးၽူင်းၶွင်ႇ လၢတ်ႈၵႂႃႇၼႂ်းပၢင်ၵႅဝ်ႈၼၼ်ႉဝႆႉၼင်ႇၼႆ။ တီႈလဵဝ်ၵေႃႈၼႆ လွင်ႈဢွင်ႇမၢၼ်ထႅင်ႈမဵဝ်းၼိုင်ႈတႄႉ မိူဝ်ႈၵႆႈၶႃႈၵေႃႈလၢတ်ႈၵႂႃႇဝႃႈ လွင်ႈဢၼ်ႁဝ်းၶႃႈသိုပ်ႇႁဵၼ်းတေႃႇၼွၵ်ႈမိူင်းလႄႈ ဢၼ်ဝႃႈၵေႃႈၼႆ ဢၼ်ၼႆႉမၼ်းပဵၼ်လွင်ႈၶဝ်ႈပိူင်တြႃး။ ၶဝ်ႈပိူင်တြႃးၸိူင်ႉႁိုဝ် ၵူႈပွၵ်ႈပွၵ်ႈၵေႃႈတႆး မိူဝ်ႈမီးၸၼ်ႉၸွမ်ၵေႃႈ ႁဝ်းၵေႃႈသူင်ႇၵႂႃႇၼွၵ်ႈမိူင်းလႆႈယူႇၵေႃႈ မိူဝ်ႈၼၼ်ႉၵေႃႈ ၵူၺ်းၵႃႈဝႃႈ ပွင်ႇဝႃႈ လုၵ်ႈဢွၼ်ႇဢၼ်ႁဵၼ်းတီႈႁဝ်းၶႃႈၼႆႉၼႆၸိုင် ၽႂ်ၵေႃႈမႃးမၵ်းမၼ်ႈပၢႆးပိင်ႇၺႃႇသင်ႁဝ်း ႁဝ်းထႅမ်ပၼ်ႁႂ်ႈၶဝ်ၵတ်ႉလႄႈ ၶဝ်ၵေႃႈၶိုၼ်းလႆႈၵႂႃႇသိုပ်ႇႁဵၼ်းတေႃႇ ပီ 1 ပီ 2 ပီ 3 ပီ 4 ႁဵတ်းၼၼ် ပေႃးပဵၼ် BA ၵေႃႈပဵၼ်ၸိူင်ႉၼၼ်ၵူၺ်း။ ၵူၺ်းၵႃႈ ယၢမ်းလဵဝ်တႄႉ မၼ်းဢမ်ႇၸႂ်ႈၸိူင်ႉၼၼ်ၼႃႇၶႃႈ။ ႁဝ်းၶႃႈၼႆႉ ႁဝ်းတေႁွင်ႉဝႃႈ ပၢႆးပိင်ႇၺႃႇ ၶူးႁူမ်ႈႁဵၼ်းၵၼ်ၼေႃႈ။ ၶူးႁူမ်ႈႁဵၼ်းၼႆႉ တေပဵၼ်ၸိူင်ႉႁိုဝ်လႃႇၼႆၸိုင် affiliated program 2+2 ၼႆႉ 2 လေႃး 2 ပွင်ႇဝႃႈၼႆႉ ႁဵၼ်းတီႈႁဝ်းၶႃႈ 2 ပီယဝ်ႉ ၶိုၼ်းသိုပ်ႇႁဵၼ်းထႅင်ႈ ၼွၵ်ႈမိူင်းထႅင်ႈ 2 ပီၶႃႈ ၶူး မၼ်းတေပဵၼ်ၸိူင်ႉၼၼ်ၼၼ်ႉလႄႈၼႆႉ ဢၼ်ၼႆႉပဵၼ်လွင်ႈဢွင်ႇမၢၼ် ဢၼ်ယႂ်ႇလူင်တႄႉတႄႉဝႃႈဝႃႈၵမ်းလဵဝ်။ လွင်ႈၵူၼ်းမိူင်းတႆး ဢမ်ႇလႆႈၵတ်းယဵၼ်မႃး ဢမ်ႇလႆႈယူႇထၢင်ႇႁၢင်ႈလွတ်ႈလႅဝ်းမႃးၼႆႉၵေႃႈ ယွၼ်ႉဝႃႈႁဝ်းဢမ်ႇႁူႉၸၵ်းတၼ်းႁဵင်းႁဝ်း ဢမ်ႇႁူႉၸၵ်းဝႃႈႁဝ်းပဵၼ်ၽႂ် ႁဝ်းမီးပုၼ်ႈၽွၼ်းသင်ၼႆၸိူဝ်းၼႆႉ။ သင်ဝႃႈႁူႉတၼ်းႁဵင်း ႁူႉပုၼ်ႈၽွၼ်းၸဝ်ႈၵဝ်ႇလီလီၸိုင် တၵ်းလႆႈႁဵတ်းၸွမ်းၼင်ႇႁဵၵ်ႈၸိုဝ်ႈဝႆႉၼၼ်ႉ။ မိူၼ်ၼင်ႇၸုမ်းပၢႆးပိင်ႇၺႃႇၵေႃႈ တေလႆႈၸတ်းၵၢၼ်ပၢႆးပိင်ႇၺႃႇႁႂ်ႈတဵမ်ထူၼ်ႈ မီးတၢင်းၶိုပ်ႈၼႃႈ။ ၸုမ်းပႃႇတီႇၵၢၼ်မိူင်းၼႆၵေႃႈ တေလႆႈၶဝ်ႈၸတ်းပွင်ၵၢၼ်မိူင်း ႁႂ်ႈၵူၼ်းမိူင်းလႆႈပိုင်ႈဢိင်။ ၸုမ်းသိုၵ်းၵေႃႈ တေလႆႈဢဝ်ပုၼ်ႈၽွၼ်းၸွမ်းၼင်ႇပိူင်သိုၵ်းမီးဝႆႉ ႁႂ်ႈတဵမ်ထူၼ်ႈၼင်ႇတၼ်းႁဵင်းၽႂ်မၼ်း ၸင်ႇတေမီးလွင်ႈၶိုပ်ႈၼႃႈၶိုၼ်ႈသင်ႉမႃးၼႆ မေႃသွၼ်လူင် ၼၢင်းႁဵဝ်းသႅင် လၢတ်ႈၼႂ်းပၢင်ၵႅဝ်ႈၼၼ်ႉဝႆႉၼင်ႇၼႆ။ ႁဝ်းယိပ်းႁူဝ်ၶေႃႈသင်ၵေႃႈ ႁဝ်းတေလႆႈဢဝ်ပုၼ်ႈၽွၼ်းတွၼ်ႈၼၼ်ႉလီလီငၢမ်းငၢမ်း။ ႁဵတ်းသင်လႄႈ တူင်ႇတႆးႁဝ်းပဵၼ်ပဵၼ်လူႉလူႉ ႁဵတ်းသေႁဝ်းဢမ်ႇၶွႆႈၵၼ်လႆႈလႃႇၼႆ တၼ်းႁဵၼ်းႁူဝ်ၶေႃႈၽႂ်မၼ်းၼႆႉမီးဝႆႉဢေႃႈ။ ၵူၺ်းၵႃႈ ႁဝ်းဢမ်ႇသူႈႁဵတ်းတၼ်းႁဵၼ်းၽႂ်မၼ်းလႄႈ မၼ်းၸင်ႇလႆႈပဵၼ်ၸိူင်ႉၼႆ။ တွၼ်ႈတၼ်းႁဵၼ်းတွၼ်ႈတႃႇၸုမ်းသိုၵ်း ၶဝ်မီးပုၼ်ႈၽွၼ်းၼႃႈၵၢၼ်တၼ်းႁဵၼ်းၸုမ်းသိုၵ်း ၶဝ်တေလႆႈဢဝ်ပုၼ်ႈၽွၼ်းတွၼ်ႈဢၼ်ပဵၼ်ၸုမ်းသိုၵ်း။ ၸုမ်းပႃႇတီႇၵၢၼ်မိူင်း ၶဝ်မီးတၼ်းႁဵၼ်းဢၼ်ဝႃႈ ထၢၼ်ႈငၢၼ်းပႃႇတီႇၵၢၼ်မိူင်းတေလႆႈႁဵတ်းသင် ရူဝ်းၶွင်ပႃႇတီႇၵၢၼ်မိူင်းတေလႆႈႁဵတ်းသင် ၶဝ်မီးတၼ်းႁဵၼ်းၶဝ်ဝႆႉ ၶဝ်လူဝ်ႇဢဝ်တၼ်းႁဵၼ်းၶဝ်တဵမ်တဵမ် ၼႆႉပဵၼ်ပုၼ်ႈၽွၼ်းၶဝ်။ တၼ်းႁဵၼ်းၵေႃႇတႆး ႁဵၵ်ႈၸိုဝ်ႈဝႆႉဝႃႈပဵၼ် community based organization ယွၼ်ႉၼၼ်လႄႈ ၵေႃႇတႆးၵေႃႈ တၵ်းတေလႆႈဢဝ်တၼ်းႁဵၼ်းဢၼ်ၼႆႉ တဵမ်တဵမ်ထူၼ်ႈထူၼ်ႈ ၼႆႉပဵၼ်တၼ်းႁဵၼ်းၵေႃႇတႆး။ ၼႂ်းၶပ်ႉမၢႆပၢင်ၶွပ်ႈၶူပ်ႇ 25 ပီၵေႃႇတႆးၼႆႉ ၽူႈပွင်ၵၢၼ်ၵေႃႇတႆး မေႃသွၼ်လူင် ၸၢႆးၽူင်းၶွင်ႇ၊ ၸွမ်ႁၢၼ်ၸၢႆးၾၢင်ႉ ဢၼ်ပဵၼ်ၽူႈၵွၼ်းတပ်ႉၸုမ်းၸဵတ်းယၢမ်းလဵဝ်၊ ႁူဝ်ပဝ်ႈၸၼ်ႉၸွမ်တူင်ႇၵူၼ်းတႆး မေႃသွၼ်လူင် ၼၢင်းႁဵဝ်းသႅင်လႄႈ မေႃသွၼ်လူင် လုင်းၸၢႆးၾႃႉ ၶဝ်ႈမွၵ်ႇလၢတ်ႈၶေႃႈၵႂၢမ်း။ ၼႂ်းၼၼ်ႉ ၸွမ်ႁၢၼ်ၸၢႆးၾၢင်ႉ လၢတ်ႈပႃးဝႃႈ ပေႃးၵဵဝ်ႇၵပ်းလွင်ႈပၢႆးပိင်ႇၺႃႇၵေႃႇတႆး ယူႇတီႈတပ်ႉၸုမ်းၸဵတ်း တေၵမ်ႉၸွႆႈၵႂႃႇတႃႇသေႇ ဢမ်ႇဝႃႈၵၢၼ်လဵၵ်ႉၵၢၼ်ယႂ်ႇ တႃႇႁႂ်ႈမီးမႃးႁႅင်းတိုၼ်းၵူၼ်း ဢၼ်မီးတၢင်းႁူႉၶိုတ်းၸၼ်ႉၼမ် တႃႇပူၵ်းပွင်ဝၢၼ်ႈမိူင်းမိူဝ်းၼႃႈ ဢၼ်ၵူၼ်းမိူင်းထၢင်ႇဝႃႈ တပ်ႉၸုမ်းၸဵတ်းၵမ်ႉၸွႆႈဝႆႉလႄႈ တေဢဝ်လုၵ်ႈႁဵၼ်းၵေႃႇတႆးၵႂႃႇႁဵတ်းသိုၵ်း ဢၼ်ဝႃႈၸိူဝ်းၼၼ်ႉဢမ်ႇၸႂ်ႈ။ မီးမႃးၶၢဝ်းတၢင်း 25 ပီယဝ်ႉ ယင်းဢမ်ႇဢဝ်လုၵ်ႈႁဵၼ်းၵေႃႉလႂ်ၶဝ်ႈၵၢၼ်သိုၵ်းမႃးသေပွၵ်ႈ။ ပေႃးမီးၵၢင်ၸႂ်ၶႂ်ႈၶဝ်ႈႁင်းၵူၺ်းတႄႉ ပိုတ်ႇတၢင်းဝႆႉပၼ်ယူႇတႃႇသေႇ မုင်ႈမွင်းၼေႃႇတႅၼ်းၶိူဝ်း ဢၼ်မီးၼမ်ႉၵတ်ႉမႃးဢွၼ်ႁူဝ်ဝႆးဝႆးယဝ်ႉ ဝႃႈၼႆ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သၽႃးလၢင်ႉမိူင်းထႆး မၵ်းမၼ်ႈပိူင်ယုၵ်ႉယၢင်ႇသုၼ်ႇလႆႈ LGBT ယိင်းၸၢႆးၽဵင်ႇပဵင်း။ သိုၵ်းမၢၼ်ႈပၼ်သူးသိုၵ်းရတ်ႉသျႃး 27 ၵေႃႉ ဢၼ်မႃးၸွႆႈၵၢၼ်သိုၵ်းၶဝ်။ ႁိူဝ်းသိုၵ်းတပ်ႉၼမ်ႉသိုၵ်းမၢၼ်ႈ ယိုဝ်းမၢၵ်ႇသႂ်ႇဝႃႈ ၼႂ်းၸႄႈဝဵင်းၵေႃႉၵရႄႉ ၵူၼ်းမိူင်းလူႉတၢႆၼမ်။ ၶၼ်ငိုၼ်းမၢၼ်ႈတူၵ်း ၶၼ်ၶမ်းလႄႈ ၶၼ်ငိုၼ်းတေႃႇလႃႇ ပုင်ႈသုင်ၼႂ်းမိူင်းမၢၼ်ႈ။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။